တွၼ်ႈတႃႇၶလိပ်ႉဝီႇတီႇဢူဝ်ႇၼႆႉၵေႃႈ တေမႃးလၢတ်ႈၼႄလၢႆး ပႅင်းၸႂ်ႉဢိၼ်ႇထႃႇၼႅတ်ႉၶႃႈၼေႃႈ။ မၼ်းၸိူင်ႉယူႇတၢင်းမိူင်းႁဝ်းၼႆႉၼႆႉ ၼႅတ်ႉၼႆႉမၼ်း ပေႃးဝႃႈ ပႅင်းၸႂ်ႉၼႆႉ မၼ်းတေၸဵဝ်းမူတ်းၶႃႈၼႃႇ 1000 ပျႃးၼႆႉ 1 ဝၼ်းၵူၺ်း တမ်ႇၶႂ်ႈၵုမ်ႇၶႃႈၼေႃႈ။ ပေႃးၵေႃႉၼၼ်ႉ လဵၼ်ႈၵဵမ်းၶႃႈၼႃႇ။ ပေႃးႁဝ်းၶႃႈတေမႃးတူၺ်း ယူႇထုပ်ႉၼႆၵေႃႈ ၵမ်းၼိုင်ႈၵူၺ်း။ ၵူၺ်းၵႃႈ ႁဝ်းတေႁႂ်ႈပႅင်းၸႂ်ႉၼႆၼၼ်ႉ ႁဝ်းမႃးတူၺ်းလၢႆးမၼ်းၶႃႈၼေႃႈ။ ဢွၼ်တၢင်းသုတ်း ႁဝ်းၶဝ်ႈၼႂ်းဢႅပ်ႉ ယူႇထုပ်ႉၶႃႈၼေႃႈ။ မၼ်းၸိူင်ႉၼင်ႇ ႁဝ်းတေတူၺ်းသေၼၼ်ႉၼႃႇၶႃႈၼႃႇ။ ပေႃးၶဝ်ႈတူၺ်းၼႂ်း တီႈတၢင်းၼိူဝ်မၼ်းၼႆႉၶႃႈၼေႃႈ တေမီးပုမ်ႇသၢမ်မဵတ်ႉဝႆႉၶႃႈၼႆႉ။ ၶဝ်ႈတဵၵ်းပုမ်ႇသၢမ်မဵတ်ႉၼႆႉယဝ်ႉ ထႅဝ်မၢႆ 2 ၼႆႉၶႃႈ။ ဢၼ်ပေႃးပဵၼ်လိၵ်ႈထႆး ၶဝ်တႅမ်ႈဝႆႉ ၶုၼ်ၽၢပ်ႈၶႃႈၼေႃႈ။ မၼ်းတေမီးလၢႆမဵဝ်းၶႃႈၼေႃႈ။ ဢတ်ႉတၼူဝ်းမတ်ႉ တၢင်းၼိူဝ်ၼႆႉ ၶုၼ်ၽၢပ်ႈဢတ်ႉတၼူဝ်းမတ်ႉ တၢင်းၸႅင်ႈမၼ်းၶႃႈၼႃႇ။ ၶဝ်ပၼ်မႃးၵေႃႈ ၼႅတ်ႉႁဝ်းႁႅင်းမႃးၵေႃႈ ႁဝ်းတူၺ်းလႆႈမႃးၶႃႈၼၼ်ႉၼႃႇ။ ပေႃးပဵၼ်ဢၼ်ႁဝ်းၸႂ်ႉပဵၼ် MB ဢဝ်ၼႆ ပေႃးႁဝ်းၸႂ်ႉဢၼ်ၼၼ်ႉၼႆ မၼ်းတေလုတ်ႇၵိၼ်ၼႅတ်ႉႁဝ်းၵႂႃႇၼမ်ၶႃႈၼေႃႈ။ ပေႃးဝႃႈမၼ်းၸႅင်ႈ မၼ်းႁႂ်ႈမၼ်းၸႅင်ႈလီၶႃႈၼႃႇ။ ၵေႃႈပေႃးႁဝ်းတေတူၺ်းႁႂ်ႈမၼ်း ပေႃးတူၺ်းလႆႈ ၸႅင်ႈႁႅင်းၼႆ ၼၼ်ႉ 114 ၼၼ်ႉၵေႃႈ 2408 ၼႆၶႃႈၼေႃႈ။ တီႈၼႆႈ ဢၼ်ၼႆႉမၼ်းတေပဵၼ်ၶႂၼ်းၸႅင်ႈမၼ်းၶႃႈၼႃႇ။ ပေႃးတၢင်းတႂ်ႈသုတ်းၼႆႉၵေႃႈ မၼ်းၵေႃႈတေၸႅင်ႈႁႂ်ႈပိူၼ်ႈ ၸႅင်ႈလႆႈသုင်သုတ်းၶႃႈၼႃႇ။ ပေႃးဝႃႈဢတ်ႉတၼူဝ်းမတ်ႉၼႆၼႆႉ ၶဝ်လူင်းဝႆႉၵႃႈႁိုဝ်ၵေႃႈ ႁဝ်းတူၺ်းလႆႈၸႅင်ႈၶႃႈၼၼ်ႉၶႃႈၼႃႇ။ ၵူၺ်းၵႃႈဝႃႈ ၼိုင်ႈမၼ်းၸႅင်ႈၵႃႈႁိုဝ် မၼ်းတေၵိၼ်ၼႅတ်ႉႁဝ်းၼမ်ၶႃႈၼၼ်ႉၼႆ ယႃႇလိုမ်းၶႃႈၼေႃႈ။ ၼႆ ပေႃးဝႃႈႁဝ်းၶႃႈ တေပႅင်းၸႂ်ႉမၼ်းၼႆ ႁဝ်းဝႆႉမွၵ်ႈ 240 မွၵ်ႈၼႆႉၵေႃႈတေတူၺ်းလႆႈ မွၵ်ႈၼႆႉၵေႃႈတေတူၺ်းလႆႈၸႅင်ႈၶႃႈ။ မွၵ်ႈၼႆႉၵေႃႈတေတူၺ်းလႆႈၸႅင်ႈ တၢၼ်ႇတၢၼ်ႇၶႃႈၼေႃႈ။ ၸႅင်ႈႁႅင်းၵေႃႈ ႁဝ်းၶႃႈတူၺ်းလႆႈၶႃႈၼႃႇ။ ပေႃးႁဝ်းၶႃႈၵႂႃႇႁဵတ်းဢၼ်ၸႅင်ႈမၼ်းဝႆႉသုင်ၼႆ ၼႆႉႁဝ်းတေၸဵဝ်းမူတ်းဝႆးၶႃႈၼႃႇ။ ထႅင်ႈလၢႆးၼိုင်ႈၵေႃႈ ႁဝ်းၶႃႈၵူတ်းပဵၼ်ႇပဵၼ် တၢဝ်းလူတ်ႉၼႆၶႃႈၼေႃႈ၊ တၢဝ်းလူတ်ႉၼႆၶႃႈၼေႃႈ။ ပေႃးႁဝ်းၶႃႈလူတ်ႇဝႆႉ မိူဝ်ႈႁဝ်းမီးၼႅတ်ႉတူဝ်ၵႅဝ်ႈ ႁဝ်းၶႃႈလူတ်ႇဢၼ်ၼႆႉဝႆႉၶႃႈၼေႃႈ။ ပေႃးႁဝ်းၶႃႈလူတ်ႇဝႆႉ ဢၼ်ၼႆႉ ပေႃးႁဝ်းၶႃႈလူတ်ႇဝႆႉၼႃႇ ႁဝ်းမီးၼႅတ်ႉၵေႃႈ ႁဝ်းမႃးၶႃႈမႃးတူၺ်းလႆႈၶႃႈၼေႃႈ။ ၼႃႇ ႁဝ်းၶႃႈလူတ်ႇဝႆႉ ဢူဝ်ႇၶေႇ ပေႃးၶႃႈလူတ်ႇယဝ်ႉတဵမ်မႃးၼႆ ႁဝ်းၶိုၼ်းၵႂႃႇတူၺ်း ၽၢႆႇၶွင်သုတ်းၼႆႉ ယဝ်ႉႁဝ်းၶႃႈတူၺ်းတီႈဢၼ်ဝႃႈ ဢၼ်တၢဝ်းလူတ်ႇၶႃႈၼေႃႈ၊ ပဵၼ်ဢၼ်တၢဝ်းလူတ်ႇဝႆႉၼႃႇ ႁဝ်းၶႃႈမႃးတူၺ်း ၼႆႉတေပဵၼ်တၢင်းၼိူဝ်ၼႃႇၶႃႈၼေႃႈ၊ ၶႃႈလူတ်ႇဝႆႉမိူဝ်ႈၵႆႈ ၵမ်းၼႆႉ ႁဝ်းတူၺ်းလႆႈၶႃႈ ၵမ်းၼႆႉ ပိၵ်ႉၼႅတ်ႉႁဝ်းႁႂ်ႈၵေႃႈ ႁဝ်းၶႃႈၶဝ်ႈတူၺ်းလႆႈၶႃႈ ၵမ်းၼႆႉ ဢၼ်ၼႆႉၶႃႈတေၶဝ်ႈ ၶႃႈတေၶဝ်ႈတူၺ်းၼႆၶႃႈၼေႃႈ။ ဢၼ်ၼႆႉ ႁဝ်းဝႃႈ မၼ်းလူတ်ႇဝႆႉ ႁဝ်းပိၵ်ႉၼႅတ်ႉႁႂ်ႈၵေႃႈ ႁဝ်းၶႃႈတူၺ်းလႆႈမူတ်း တေႃႇပေႃးသုတ်း ဢၼ်ႁဝ်းၶႃႈလူတ်ႇဝႆႉၼၼ်ႉၶႃႈၼေႃႈ။ ၼၼ်ႉၵေႃႈပဵၼ်လၢႆးပႅင်းၸႂ်ႉမၼ်းၶႃႈၼေႃႈ။ ပေႃးၶႃႈတေၸႂ်ႉယူႇထုပ်ႉၼႆ တေမီးသွင်လၢႆးၼႃႇၶႃႈ၊ လၢႆးပႅင်းၸႂ်ႉမၼ်းၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ၊ မီးၵႃႈၼႆႉၵူၺ်းၶႃႈ။